ၼႂ်းၸိုင်ႈတႆး ပဵၼ်သိုၵ်းတူဝ်တႅၼ်း proxy war ယူႇယဝ်ႉၼႄႇ။ ဢေႃႈၶႃႈ ဢွၼ်တၢင်းသုတ်း ၸွႆႈတဵၵ်း Subscribe ဝႆႉပၼ် ၶွင်ႇသီႇလိူၼ်မူၼ်းၼႆႉသေၵမ်းၶႃႈ။ တင်ႈတႄႇ သွင်တပ်ႉသိုၵ်းၸိုင်ႈတႆး လွႆတႆးလႅင်း လႄႈ ဝၢၼ်ႈႁႆး ယိုဝ်းၵၼ် ၸဵမ်မိူဝ်ႈပၢႆပီ 2017 ၼၼ်ႉ ၵူၼ်းမိူင်းတႆး လႄႈ ၵူၼ်းသိုၵ်းတႆး လႆႈလူႉသုမ်းၼမ်။ ပဵၼ်တႆးယဝ်ႉၵေႃႈ ဢမ်ႇႁတ်းငွၵ်ႈႁူဝ် ၼႂ်းၵႄႈၵၢင်ၵူၼ်းၼမ် ပဵၼ်ၼမ်ႉႁူၼမ်ႉတႃ ၸွမ်းၵၢမ်ႇၸတႃႇႁၢႆႉလူင် ၵူၼ်းမိူင်းတႆး လႄႈ ၽႅၼ်ႇလိၼ်ၸိုင်ႈတႆးၼႆႉ တေဢမ်ႇၵႃး ၵဝ်ၶႃႈၵေႃႉလဵဝ်။ ၵူၼ်းမိူင်းဢိၵ်ႇသင်ၶႃႈ လႆႈလၢတ်ႈလႆႈတႅမ်ႈ တုၵ်းယွၼ်းမႃးၵေႃႈ ဢမ်ႇၼပ်ႉလႆႈပွၵ်ႈမၼ်း ဢမ်ႇမီးၽႂ်ၽၢႆႇလႂ်ထွမ်ႇ ၶဝ်ႈႁူသၢႆႉ ဢွၵ်ႇႁူၶႂႃၵႂႃႇၵူၺ်း။ ၽၢႆႇၼိုင်ႈတၢင်းၼိုင်ႈၵေႃႈ သူထွၼ်တူဝ်လူင်းၵႂႃႇပွတ်းၸၢၼ်း ၸင်ႇၵွႆႈဢုပ်ႇၵၢၼ်မိူင်း ၵႃႈသူပႆႇလူင်း ဢမ်ႇဢုပ်ႇဝႃႈၼႆ။ ထႅင်ႈၽၢႆႇၼိုင်ႈၵေႃႈဝႃႈ သူၵေႃႈႁဵတ်းတႃႇၽႅၼ်ႇလိၼ်ၸိုင်ႈတႆး ႁဝ်းၵေႃႈႁဵတ်းတႃႇၽႅၼ်ႇလိၼ်ၸိုင်ႈတႆးၼႆၼၼ်ႉ လူဝ်ႇမႃးတူၵ်းလူင်းၵၼ်ၵွၼ်ႇ ပေႃးယဝ်ႉၵေႃႈ ၸင်ႇတေလၢတ်ႈလွင်ႈပိုၼ်ႉတီႈ တေဢမ်ႇယၢပ်ႇသင် ဝႃႈၼႆ။ တင်ႈတႄႇၼၼ်ႉမႃးၵေႃႈ ယွၼ်ႉသင်ၶၸဝ်ႈ ၶဝ်ႈၵႄႈၵၢင်သေ ၵိုတ်းလိုဝ်ႈပၢင်တိုၵ်းၵၼ်ၵႂႃႇ ၶၢဝ်းယၢမ်းပီပၢႆ ၶိုၼ်းတႄႇတိုၵ်း တင်ႈဢဝ်ဝၢႆးသၢင်းၵႅၼ်ႇ ပီ 2020 မႃး တေႃႇထိုင်ယၢမ်းလဵဝ်။ ဢွၼ်တၢင်းၼႆႉတႄႉ ၵဝ်ၶႃႈၵေႃႈ ဝူၼ်ႉဝႃႈ တႆးၼင်ႇၵၼ် လၢတ်ႈၵႂၢမ်းတႆးၼင်ႇၵၼ် ဢဵၼ်းဢၢၼ်းၵၢၼ်မိူင်း တႃႇတၢင်ႇမိူင်းၾႅတ်ႇတရႄႇ ၸွမ်းၼင်ႇပိုၼ်ႉထၢၼ်ပၢင်လူင် ပီ 1947 ၵေႃႈမိူၼ်ၵၼ်။ ဢမ်ႇမိူၼ်ပၢၼ်ၵူႈပွၵ်ႈ ဢၼ်ၽၢႆႇၼိုင်ႈပဵၼ်ၶွမ်ႇမိဝ်ႇၼိတ်ႉ ထႅင်ႈၽၢႆႇၼိုင်ႈပဵၼ်တီႇမူဝ်ႇၶရေႇသီႇ ၸိုင်သမ်ႉဢမ်ႇဢုပ်ႇၵၼ်လႆႈ ဢမ်ႇတူၵ်းလူင်းၵၼ်လႆႈ။ ၵူၺ်းၵႃႈ တင်ႈတႄႇလိူၼ်မေႇပီၼႆႉမႃး ၶၢဝ်ႇငၢဝ်းတႄႉ ၶၢဝ်ႇငၢဝ်းပွမ် ဢွၵ်ႇမႃးလၢႆလၢႆဢၼ် ႁဵတ်းႁႂ်ႈၵဝ်ၶႃႈလႆႈဝူၼ်ႉၸွမ်းဝႃႈ ၸွင်ႇမၼ်းပဵၼ် သိုၵ်းတူဝ်တႅၼ်း proxy war ၼၼ်ႉယဝ်ႉၼႄႇ။ သိုၵ်းတူဝ်တႅၼ်းၼႆၼၼ်ႉ တေပဵၼ်ထွႆၵႂၢမ်းမႂ်ႇ ပုၼ်ႈတႃႇတႆးႁဝ်းတင်းၼမ်လႄႈ တေၶႂ်ႈသပ်းလႅင်းၼႄတီႈၵႅပ်ႈမၼ်း မၼ်းပွင်ႇသင်။ သိုၵ်းဢၼ်တိုၵ်းယူႇၼႆႉ ဢမ်ႇၸႂ်ႈတႃႇၽွၼ်းလီတူဝ်ၵဝ်ႇ မၼ်းပဵၼ်ၽွၼ်းလီတႃႇပိူၼ်ႈသေ ႁဝ်းတိုၵ်းတႅၼ်းတၢႆတႅၼ်းပိူၼ်ႈၼၼ်ႉယဝ်ႉ။ ၶၢဝ်ႇငၢဝ်းတီႈတႂ်ႈၸိူဝ်းၼႆႉ ပဵၼ်ၶၢဝ်ႇငၢဝ်းတႄႉ ဢမ်ႇၸႂ်ႈၶၢဝ်ႇပွမ် မိူၼ်ဢႃႇၸၢၼ်ႇၶိုၼ်းသႂ် ၵႆႉလၢတ်ႈဝႃႈ ၶၢဝ်ႇ FBI Facebook Intelligence မိူဝ်ႈႁူဝ်လိူၼ်မေႇၼႆႉ ၶုၼ်သိုၵ်းလူင်သႅင်ငႃးမိူင်း SSPP ပႃးသိုၵ်းတင်းၼမ် ၶိုၼ်ႈမႃးပိုၼ်ႉတီႈထုင်ႉမၢဝ်း ဢိူင်ႇ 19 ဝၢၼ်ႈ ဢၼ် RCSS တပ်ႉ 701 ယူႇဝႆႉ တင်ႈတႄႇ 2005 ၼၼ်ႉယူႇယဝ်ႉ။ မၼ်းၸတ်းလၢတ်ႈတီႈၵူၼ်းမိူင်းဝႃႈ RCSS မႃးယူႇၼႆႉ ၶႄႇဢမ်ႇႁၼ်လီသေ မွပ်ႈမၢႆပၼ်ႁဝ်း SSPP ယဝ်ႉလႄႈ ၸင်ႇလႆႈမႃး။ ၵဵဝ်ႇလူၺ်ႈလွင်ႈၼႆႉ လႆႈႁူႉဝႃႈ တၢင်း RCSS ၵေႃႈ လႆႈတွင်ႈထၢမ်တီႈ ၽွင်းတၢင်မိူင်းၶႄႇ မိူဝ်ႈပၢႆလိူၼ်မေႇၼၼ်ႉ။ တၢင်းၽွင်းတၢင်မိူင်းၶႄႇ တွပ်ႇဝႃႈ RCSS ၼႆႉ ငဝ်ႈမၼ်းပဵၼ် SURA ၸဝ်ႈၵွၼ်းၸိူင်း ဢွၼ်ႁူဝ်သၢၼ်ၶတ်းၶွမ်ႇမိဝ်ႇၼိတ်ႉ၊ SSPP ၼႆႉသမ်ႉ ငဝ်ႈမၼ်းပဵၼ် ဢူၺ်းလီၵၼ်တင်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈ။ တေႃႇမိူဝ်ႈလဵဝ်ၵေႃႈ ႁဝ်းၸမ်ၸႂ်ၵၼ်ဝႆႉယူႇ။ ယွၼ်ႉၼၼ် သူမႃးလၢတ်ႈဝႃႈ ဢမ်ႇၸႂ်ႈသၢႆဢမေႇရိၵၼ်ႇ မႃးယူႇပွတ်းႁွင်ႇၵေႃႈ တေၸွႆႈၵႅတ်ႇၶႄႁႄႉၵင်ႈပၼ် ၽွၼ်းလီၶႄႇႁဝ်းၼႆၼၼ်ႉ ႁဝ်းတေယုမ်ႇလႆႈၸိူင်ႉႁိုဝ်။ ပေႃး SSPP တိုၵ်းသူသေ သူဢမ်ႇထွႆၵေႃႈ တေမီးလၢႆးႁဵတ်းႁႂ်ႈသူထွႆယူႇၵႂႃႇ ဝႃႈၼႆ။ ၼွၵ်ႈသေၼၼ်ႉၵေႃႈ ၼႂ်းႁူဝ်လိူၼ်ၼႆႉ လႆႈဢုပ်ႇဢူဝ်းၵၼ်တင်း ၽူႈမီးၸၼ်ႉမၼ်ႈၸၼ်ႉသုင်ၵေႃႉၼိုင်ႈ မၼ်းလၢတ်ႈဝႃႈ တၢင်းၶႄႇဢမ်ႇၶႂ်ႈႁႂ်ႈ RCSS ယူႇမိူင်းတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆ။ ယွၼ်ႉၶၢဝ်ႇသၢမ်ဢၼ်ၼႆႉ ဢိၵ်ႇပႃးၶၢဝ်ႇယွႆႈၶၢဝ်ႇယၢမ်း လၢႆလၢႆတီႈ ႁဵတ်းႁႂ်ႈၵဝ်ၶႃႈဝူၼ်ႉဝႃႈ ၵွပ်ႈသင်ပီႈၼွင်ႉၶႄႇၼႆႉ လႆႈမီးပၢႆးသႅၼ်ႉ သၢႆႉသႅၼ်ႉ ထႅၵ်ႉၼူဝ်ႇလူဝ်ႇၵျီႇ ထႅၵ်ႉၼူဝ်ႇလူဝ်ႇၵျီႇသုင် လဵပ်ႈႁဵၼ်းၸိူင်းသိုၵ်း သူၼ်ႇၸိုဝ်ႇ The Art of War ဢၼ်ၼႅၼ်ႈလွင်ႈၵၢၼ်ဢဝ်ၶၢဝ်ႇပဵၼ်ယႂ်ႇ သမ်ႉမႃးဝႃႈ မိူၼ်ၵူၼ်းတူၺ်းလုပ်ႇၵႆႇ ပေႇတၢင်ႇၵလႃးယူႇလႃႇ။ ယွၼ်ႉၼၼ် တီႈဢၼ်တႆးႁဝ်းၼင်ႇၵၼ်တိုၵ်းၵၼ်ယူႇ တၢႆၵၼ်ယူႇၼႆႉ ပိူဝ်ႈတႃႇၽွၼ်းလီႁဝ်းႁႃႉ ၽွၼ်းလီပိူၼ်ႈၼႆၼၼ်ႉ လီၶႆႈၸႂ်ၵၼ် ဝူၼ်ႉၵၼ်တႄႉတႄႉယဝ်ႉ။ ၶႂ်ႈတိုၵ်းသူၼ်း ၸိူဝ်းမီးပိင်ႇၺႃႇတၢင်းႁူႉယႂ်ႇလိူဝ်ၵဝ်ၶႃႈတင်းမူတ်းယူႇဢေႃႈ။ ၵေႃႈမီးတၢင်းႁူႉၵႄႈ။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၶေႃႈထတ်းသၢင်ၵၢၼ်မိူင်း ပွတ်းဢွၼ်တွၼ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ၵေႃသိုဝ်ႇၶၢဝ်ႇၽူႈတွႆႇႁွၵ်ႈသေ သင်ဝႃႈၶႃႈသိုပ်ႇလူဢၢၼ်ႇၵႂႃႇလႄႈ မီးတီႈၽိတ်းပိူင်ႈဝႆႉၼႆၵေႃႈ ၶႅၼ်းတေႃႈဝၢင်းၶွင်ႉပွႆႇပၼ်ယႂ်ႇၼမ်သေၵမ်းၶႃႈ။ လႄႈ လိုၼ်းသုတ်း ၼင်ႇႁိုဝ်ပီႈၼွင်ႉႁဝ်းၶဝ်တေလႆႈထွမ်ႇၶၢဝ်ႇငၢဝ်း ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်းၼၼ်ႉ သင်ဝႃႈပီႈၼွင်ႉႁဝ်းၶဝ်ပႆႇလႆႈတဵၵ်း Subscribe ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း Subscribe ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။